မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ UN ၼႆၶႃႈ။ ဢဝ် မိူဝ်ႈလဵဝ်ၼႆႉ တၢင်းၾၢႆႇ UN ၵေႃႈ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ လွင်ႈၶွင်ႉၶမ်တၢင်းၵၢၼ်ငိုၼ်းၼႆၶႃႈ။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းၶႃႈၼႆၶႃႈၼေႃႈ။ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼၢႆးဢၼ်ႇတူဝ်ႇၼီႇဢူဝ်ႇ ၵူႇတႄႇရႅတ်ႉၶႃႈ ဢၼ်ပဵၼ်ၽူႈၼမ်းၼႂ်းလူင်ၸၢတ်ႈၸိုင်ႈလုမ်ႈၾႃႉ UN လႆႈဢွၵ်ႇမႃးလၢတ်ႈ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 12 ပီ 2025 ၼၼ်ႉဝႃႈ ႁႂ်ႈလူတ်းယွမ်းငိုၼ်းတိုၼ်း ၵႃႈၸႂ်ႉၸၢႆႇ တွၼ်ႈတႃႇပီၼႃႈၼႆႉ လူင်းမွၵ်ႈ 577 လၢၼ်ႉတေႃႇလႃႇဢမေႇရိၵၢၼ်ႇ၊ ပေႃးငိုၼ်းထႆးၵေႃႈ တေတူၵ်းယူႇ 18,500 လၢၼ်ႉဝၢတ်ႇ ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ ႁႂ်ႈလူတ်းယွမ်းၽူႈႁပ်ႉၵၢၼ်ၼႆႉလူင်း ႁူဝ်ပၢၵ်ႇလႂ် 18% ႁဵတ်းၸိူင်ႉၼႆၶႃႈဢေႃႈ။ ၶဝ်လၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၶတ်းၸႂ်တူၺ်းႁႃသဵၼ်ႈတၢင်းသၢႆတၢင်းၶႃႈၼေႃႈ ပိူဝ်ႈတႃႇၶပ်းၶိုင်ႁႂ်ႈမၼ်းမီးလွင်ႈၶႅမ်ႉလႅပ်ႈ ပေႃးယဝ်ႉၵေႃႈ လူတ်းယွမ်းၵႃႈၸႂ်ႉၸၢႆႇ လၢႆၸိူဝ်ႉလၢႆပိူင် ႁဵတ်းၸိူင်ႉၼႆ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ တၢင်းၾၢႆႇ UN ၼႆႉၵေႃႈ ႁူပ်ႉထူပ်းလွင်ႈၶွင်ႉၶမ် ၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်းၼႆၶႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈႁူပ်ႉထူပ်းလွင်ႈၶဵင်ႇတႃႉၼႂ်းတွၼ်ႈၼႆႉတႄႉၵေႃႈ ယွၼ်ႉပိူဝ်ႈဝႃႈ တၢင်းၾၢႆႇဢမေႇရိၵၢၼ်ႇၼၼ်ႉၼႆၵေႃႈ ဢမ်ႇလႆႈၸၢႆႇမႃး တေလႆႈဝႃႈ ၶၢင်ႉဝႆႉယူႇ ၶမ်ဝႆႉယူႇ ႁဵတ်းၼႆၼၼ်ႉၼႃႇၼေႃႈ။ ဢမေႇရိၵၢၼ်ႇၼႆၵေႃႈ တေလႆႈဝႃႈပဵၼ်ၸဝ်ႈတႃႇၼႁႅင်းယႂ်ႇလူင် ဢၼ်ပၼ်ငိုၼ်းၵမ်ႉၸွႆႈတီႈၸၢတ်ႈၸိုင်ႈလုမ်ႈၾႃႉ UN ၼႆႉၼႆၶႃႈဢေႃႈၼေႃႈ။ ပေႃးဝႃႈမႃးတူၺ်းႁူဝ်ပၢၵ်ႇမၼ်းဝႃႈၼႆၵေႃႈ မွၵ်ႈႁူဝ်ပၢၵ်ႇလႂ် 22% ၸိူင်ႉၼႆလူးၵွၼ်ႇ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ တၢင်းၾၢႆႇဢမေႇရိၵၢၼ်ႇၼႆၵေႃႈ ၶၢင်ႉၶမ်ဝႆႉၼႂ်းတွၼ်ႈၼႆႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း UN ဢၼ်ဝႃႈၼၼ်ႉသမ်ႉ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈၸိူင်ႉႁိုဝ်ၼႆ မၼ်းၵေႃႈတေမီးလၢႆလၢႆမိူင်းၶႃႈၼေႃႈ မႃးႁူမ်ႈၵၼ် ႁဵတ်းၸိူင်ႉၼႆ။ တင်းသဵင်ႈတင်းမူတ်းၼႆႉ ၽူႈၶဝ်ႈၸုမ်းၼႆႉၵေႃႈ တေမီးယူႇ 193 မိူင်းၼႆၶႃႈဢေႃႈ။ ၼႂ်းၽူႈၶဝ်ႈၸုမ်းတင်းသဵင်ႈတင်းမူတ်းၼၼ်ႉၼႆ ဢမေႇရိၵၢၼ်ႇသမ်ႉ တေလႆႈဝႃႈပဵၼ်ၽူႈၶဝ်ႈၸုမ်း ၸဝ်ႈတႃႇၼ ၽူႈၵမ်ႉၸွႆႈငိုၼ်းၵွင်တိုၼ်းၶဝ်ႈၼႂ်း UN ၼႆႉ ၼမ်လိူဝ်သေပိူၼ်ႈ ႁဵတ်းၼႆၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉသမ်ႉ ၸိူင်ႉၼင်ႇဝႃႈၵႂႃႇမိူဝ်ႈၵႆႈၶႃႈၼေႃႈ တၢင်းၾၢႆႇဢမေႇရိၵၢၼ်ႇသမ်ႉ လႆႈၵိုတ်းဝႆႉ ၶၢင်ႉဝႆႉ ၼႂ်းတွၼ်ႈဢၼ်ပၼ်ငိုၼ်းၵမ်ႉၸွႆႈၼႂ်းတွၼ်ႈၼႆႉ ႁဵတ်းၼႆၶႃႈ။ ၵမ်းၼၼ်ႉလႄႈ ၼႂ်းတၢင်းၾၢႆႇ UN ၶဝ်ၼႆႉၵေႃႈ မိူဝ်ႈလိူၼ်ထူၼ်ႈ 3 တီႈပူၼ်ႉမႃးၼၼ်ႉၶႃႈၼႃႇ ၵေႃႈလႆႈမီးမႃး ဢၼ်ပဵၼ်ၸုမ်းႁဵတ်းၵၢၼ် ပိူဝ်ႈတႃႇတေလူတ်းယွမ်းၼေႃႈ ၶဝ်ၼႆႉၵေႃႈ သႂ်ႇၸိုဝ်ႈၸုမ်းႁဵတ်းၵၢၼ်ၶဝ်ဝႃႈ UN 80 ၼႆၶႃႈ ပိူဝ်ႈတႃႇတူၺ်းသၢႆငၢႆငဝ်းလၢႆးမၼ်းႁေ ဢၼ်လႆႈလူတ်းယွမ်းလႄႈၵေႃႈ လူတ်းယွမ်း ႁဵတ်းၼႆၼၼ်ႉၼႃႇ လူတ်းယွမ်းၵႃႈၸႂ်ႉၸၢႆႇ လႄႈၸိူဝ်းၼႆႉဢေႃႈ။ ငိုၼ်းတိုၼ်းဢၼ်ၶဝ်ႈမႃးတီႈၼႂ်းၸၢတ်ႈၸိုင်ႈလုမ်ႈၾႃႉ UN ၼႆႉသမ်ႉ ဢဝ်ၵႂႃႇၸႂ်ႉတိုဝ်းၼႂ်းတၢင်းလႂ်ၽွင်ႈလႃႇ ပေႃးဝႃႈၼႆၸိုင်ၼႆ ဢမ်ႇဝႃႈတေပဵၼ် လွင်ႈတူင်ႉၼိုင်ၾၢႆႇတၢင်းၵၢၼ်မိူင်း လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း ပႃးၸဵမ်လွင်ႈႁႂ်ႈၵိုတ်းလူတ်းယွမ်းၵွင်ႈၵၢင်ႇ လွင်ႈတူင်ႉၼိုင်တူင်ႇဝူင်းၵူၼ်း လွင်ႈၵပ်းသိုပ်ႇသိုဝ်ႇသၢၼ် ဝႃႈသင်ဝႃႈၸိူဝ်းၼႆႉ လၢႆလၢႆၸိူဝ်ႉလၢႆလၢႆပိူင် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇတီႈႁဝ်းၶႃႈၵႆႉၵႆႉႁၼ်ၼၼ်ႉယဝ်ႉၶႃႈ UN ၼႆႉၵေႃႈ မၼ်းၵေႃႈတေမီးလၢႆပႃႈလၢႆၾၢႆႇၶႃႈၼေႃႈ ၾၢႆႇသုၼ်ႇလႆႈၵူၼ်း ၾၢႆႇၸွႆႈထႅမ်တူင်ႇဝူင်းၵူၼ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ဢၼ်တၢင်းၾၢႆႇၽူႈၼမ်းၼႂ်းလူင်ၸၢတ်ႈၸိုင်ႈလုမ်ႈၾႃႉၶႃႈၼေႃႈ ၵေႃႈလၢတ်ႈထႅင်ႈဝႃႈ ပဵၼ်သမ်ႉဝႃႈ မီးမႃး ၸုမ်းႁဵတ်းၵၢၼ်ပိူဝ်ႈတႃႇလူတ်းယွမ်းငိုၼ်းၸႂ်ႉၸၢႆႇ ပႃးၸဵမ်လူတ်းၽူႈႁပ်ႉၵၢၼ်ယဝ်ႉၼႆၼၼ်ႉ တၢင်းၾၢႆႇ UN ၼႆႉၵေႃႈ ယင်းတိုၵ်ႉမီးလွင်ႈၶဵင်ႇတႃႉ ၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်းယူႇ ႁဵတ်းၼႆၼၼ်ႉၼႃႇ။ ပေႃးဝႃႈမႃးတူၺ်းငဝ်းလၢႆးၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼင်ႇတီႈႁူႉၵၼ်ၼၼ်ႉယဝ်ႉၶႃႈ ဢၼ်ပဵၼ်ၸဝ်ႈတႃႇၼၽူႈၵမ်ႉၸွႆႈယႂ်ႇလူင်သမ်ႉပဵၼ်ဢမေႇရိၵၢၼ်ႇ ႁဵတ်းၼႆၼႃႇ။ မိူဝ်ႈလဵဝ်သမ်ႉ တၢင်းၾၢႆႇဢမေႇရိၵၢၼ်ႇၼႆႉ ၶဝ်ၼႆႉၵေႃႈ သမ်ႉၵိုတ်းဝႆႉလွင်ႈၵမ်ႉၸွႆႈၼႂ်းတွၼ်ႈၼႆႉ ပဵၼ်ဝႆႉႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇမတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ ငဝ်းလၢႆးလူၵ်ႈလုမ်ႈၾႃႉၵမ်ႇၽႃႇလူင် မိူဝ်ႈလဵဝ်ၼႆႉ တေပဵၼ်ႁိုဝ်ပဵၼ်ႁႃၵႂႃႇၼႆၶႃႈၼေႃႈ။ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈ။ ဢၼ်တီႈႁဝ်းၶႃႈႁဵၼ်းႁူႉလႆႈတႄႉၵေႃႈ ၽႂ်လႂ်တီႈမီးၵၢၼ်မီးငၢၼ်းၶႃႈၼႃႇ ၵေႃႈၶတ်းၸႂ် ၵဵပ်းႁွမ်တွမ်ၸူးငိုၼ်းတွင်းၶႃႈၼေႃႈ ပႅင်းၵိၼ်ပႅင်းၸႂ်ႉပႅင်းၸၢႆႇ ႁင်းၽႂ်ႁင်းမၼ်းလႃႈ။ မိူဝ်ႈလဵဝ်ၼႆႉ ၽႂ်လႂ်တီႈ မီးတီႈလိၼ်တီႈႁိူၼ်း မီးတီႈၽုၵ်ႇၽၵ်းၽုၵ်ႇယိူဝ်ႈ ၽၵ်းၵၢတ်ႇၽၵ်းၵီးၼႆႉၵေႃႈ သွၼ်ဝႃႈၵၢမ်ႇလီယဝ်ႉၶႃႈၼႃႇ။ မႃးဢၢၼ်ႇတၢင်းႁၼ်ထိုင်ၶႃႈၼေႃႈ ၵမ်းၼႆႉၶႃႈၼႃႇ။ ယူႇတီႈလႃႈသဵဝ်ႈသေ ထွမ်ႇယူႇၶႃႈ။ ဢေႃႈ ပီႈၼွင်ႉတီႈလႃႈသဵဝ်ႈ လႅင်းၼႅတ်ႉလႅင်းၾူၼ်း ၶႅမ်ႉယဝ်ႉၼေႃႈ မိူဝ်ႈလဵဝ်ၼႆႉ။ ဢေႃႈၶႃႈ ယိၼ်းၸူမ်းတီႈတွင်ႈတၵ်ႉမႃးၼႃႇ။ ၶႃႈၵေႃႈႁူမ်ၸူမ်းပေႃႈထဝ်ႈၼၼ်ႉတႄႉၼႆၼေႃႈ။ ပေႃႈထဝ်ႈၼေႃႈ ၵူၼ်းႁဝ်းၶႃႈၼႆႉ ႁၼ်ၼႃႈဢမ်ႇႁၼ်ၵၢမ်ႇ ဢၼ်ဝႃႈၼၼ်ႉတႄႉတႄႉၼေႃႈ ႁၼ်တူဝ်ဢမ်ႇႁၼ်ၵၢမ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ ပဵၼ်သထေးလိပ်းၵႂႃႇယဝ်ႉၶႃႈၼႃႇ။ တိူဝ်ႉထီႇလႆႈ 18 လၢၼ်ႉၶႃႈၼေႃႈ။ မႃးထႅင်ႈၶႃႈ လုင်းၵေႃႉၼၼ်ႉ ၵၢမ်ႇလီၼေႃႈ ပဵၼ်ၸၢဝ်းၶိူဝ်းသင် ပဵၼ်ၵူၼ်းထႆးၶႃႈ ပဵၼ်ပီႈၼွင်ႉၵူၼ်းထႆးၼႆၶႃႈၼေႃႈ။ ဢေႃႈၶႃႈ လွင်ႈယုမ်ႇယမ်မၢင်ဢၼ်ၼႆႉ လီၵူဝ်ၼႃႇၶႃႈၼေႃႈ။ ၸႂ်ႈယဝ်ႉ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းလူၵ်ႈလုမ်ႈၾႃႉလူင်ၼႆႉၶႃႈၼႃႇ ဢူဝ်ႈ မၼ်းမီးၸွတ်ႇမီးၸေးၶႃႈၼႃႇ မီးၸေးၼႃႇၼႆၶႃႈၼေႃႈ။ မႃးထႅင်ႈၶႃႈၼေႃႈ ၸိူင်ႉၼႆယဝ်ႉၼေႃႈ ဝႃႈပေႃးသူ ပေႃးလႆႈ ဢေႃႈ ပေႃး ယႃႇပေၵိုင်ႉၵၢင်ႉပွႆႇပႅတ်ႈၼႆၶႃႈၼေႃႈ။ ဢၼ်ၼႆႉ ၶႂ်ႈလၢတ်ႈဝႃႈ ပေႃးၽႂ်လႄႈ သမ်ႉဝႃႈလႆႈၽူဝ်ၽၢၼ် ဢၼ်မေႃႁဵတ်းၵၢၼ်ၼႆ ယႃႇပေပၢႆႈပႅတ်ႈၼႆဝႃႈၼေႃႈ။ ဢၼ်ပေႃႈထဝ်ႈၵေႃႉၼႆႉ မိူဝ်ႈဢွၼ်တၢင်းၼႆႉ ၽၢၼ်ၼႃႇ တီႈယူႇတီႈႁၢင်ႈၵေႃႈဢမ်ႇမီးၼႆၼေႃႈ မေးႁၢမ်ႈပႅတ်ႈၵႂႃႇၼႆဝႃႈၼႃႇ။ မိူဝ်ႈလဵဝ်ႁၢမ်ႈတိူဝ်ႉထီႇယဵၼ်းပဵၼ်သထေးလိပ်းၵႂႃႇၼေႃႈ။ မႃးထႅင်ႈ မေးမၼ်းၼၼ်ႉ ပဵၼ်တူဝ်ၵၢမ်ႇႁၢႆႉလူင် ပဵၼ်တူဝ်ၵႅၼ်ႇလူင်ၶႃႈဢေႃႈၼၼ်ႉၼႆၼေႃႈ။ ဢၼ်တႄႉမၼ်း ၵူၼ်းႁဝ်းၼႆႉ လီလီၸႃႉၸႃႉ ၽၢၼ်ၽၢၼ်မီးမီးၼေႃႈ ပေႃးႁၵ်ႉၵၼ်တႄႉၼႆ မၼ်းၵေႃႈလူဝ်ႇလႆႈႁူမ်ႈၽဝၸၢတ်ႈပၢၼ်ၸွမ်းၵၼ်ၼႆၼၼ်ႉၼႃႇၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈၼႃႇ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ ပီႈၼွင်ႉႁဝ်းၶႃႈ မီးၵႂၢမ်းထၢမ်ဝႃႈ မိူဝ်ႈလဵဝ် ငဝ်းလၢႆးတီႈမိူင်းဢမေႇရိၵႃႇ ပဵၼ်ႁိုဝ်ၽွင်ႈၼႆၼႃႇ။ ဢၼ်ၼႆႉၼႆႉ ပေႃးဝႃႈႁဝ်းၶႃႈမႃးလိုပ်ႈႁဵၼ်းတူၺ်းၼႆ ၸိူင်ႉၼင်ႇတီႈႁဝ်းၶႃႈႁၼ်တီႈၼႂ်းၶၢဝ်ႇၼႂ်းငၢဝ်းၼၼ်ႉယဝ်ႉၼႆၶႃႈၼေႃႈ။ ၶၢဝ်ႇငၢဝ်းၵေႃႈဢွၵ်ႇမႃးၵူႈမိူဝ်ႈၵူႈဝၼ်း ႁဵတ်းၸိူင်ႉၼႆၶႃႈၼႃႇ။ ဝၢႆးႁေ မီးၵူၼ်းၸၢႆးၵေႃႉၼိုင်ႈ ဢၼ်တီႈၵႂႃႇယိုဝ်းၾၢႆႇႁူမ်ႇလူမ်ႈ တီႈႁိမ်းႁိူၼ်းႁေႃၶၢဝ်ၼၼ်ႉယဝ်ႉ ၸႂ်ႈၶႃႈ။ ဝၢႆးၼၼ်ႉမႃးၼႆၶႃႈ ၵေႃႈမီးၶေႃႈသင်ႇ မီးပိူင် မီးႁၢင်ႈဢွၵ်ႇမႃးၼႆႉ တင်းၼမ်တင်းလၢႆၶႃႈၼႃႇ။ ႁေလႄႈ လွင်ႈၶိုပ်ႈၼႃႈဢၼ်ဢွၵ်ႇမႃးထႅင်ႈမိူဝ်ႈဝႃးၼႆႉၼႆၵေႃႈ မိူဝ်ႈလဵဝ်ၼႆႉၶႃႈၼႃႇ ပိူၼ်ႈၼႆႉၵေႃႈ ၶိုၼ်းသင်ႇပိၵ်ႉဝႆႉၸူဝ်ႈၶၢဝ်းယဝ်ႉၼႆၶႃႈၼေႃႈ တွၼ်ႈတႃႇယိုၼ်ႈယွၼ်းႁဵတ်းဝတ်းႁဵတ်းဝႂ် လၢႆၸိူဝ်ႉလၢႆပိူင်ၼႆၶႃႈၼေႃႈ တွၼ်ႈတႃႇၵူၼ်း 19 မိူင်း ႁဵတ်းၸိူင်ႉၼႆၶႃႈၼႃႇ။ ၵူၼ်း 19 မိူင်းၼႆႉၶႃႈၼေႃႈ ၸဵမ်မိူဝ်ႈလိူၼ်ထူၼ်ႈ 6 ၼၼ်ႉၼႆၵေႃႈ ၺႃးပႅၼ်ႇ မိူၼ်ၸိူင်ႉၼင်ႇဝႃႈ ဢမ်ႇပၼ်ဝီႇသႃႇၶဝ်ႈမိူင်း ႁဵတ်းၼႆ ဢမ်ႇၸႂ်ႈႁႃႉ။ မိူဝ်ႈလဵဝ်ၼႆႉ တွၼ်ႈတႃႇၵူၼ်းတီႈဢၼ်လုၵ်ႉမႃး 19 မိူင်းၼႆႉ တႃႇတေယိုၼ်ႈႁဵတ်းဝႂ်ႁဵတ်းၵၢၼ်ဝႃႈ ဝႂ်ၶဵဝ် ဝႂ်ဝတ်း ဝႂ်ၵူႈလွင်ႈလွင်ႈၼႆၵေႃႈ လႆႈၵိုတ်းဝႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆၵေႃႈ သင်ႇၵိုတ်းဝႆႉၸူဝ်ႈၶၢဝ်းယဝ်ႉ ႁဵတ်းၸိူင်ႉၼႆၼႆၶႃႈဢေႃႈ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ မၼ်းႁဵတ်းႁႂ်ႈႁၼ်လႆႈဝႃႈ ပႃၼဝ်ႈတူဝ်ၼိုင်ႈ ၼဝ်ႈတၢင်းသႃႉၵူၺ်းဢမ်ႇၵႃးၶႃႈၼေႃႈ ပေႃးဝႃႈမႃးတူၺ်းၼႆ ပႃးၵၼ်ယၢပ်ႇပဵၼ်လၢႆမိူင်း ႁဵတ်းၼႆၶႃႈၼႃႇ။ ဢၼ်တႄႉမၼ်းၼႆႉ ၽူႈၸၢႆးၵေႃႉၼၼ်ႉ ပဵၼ်ၵူၼ်းဢၢပ်ႉၵႃႇၼိသထၢၼ်ၶႃႈၼေႃႈ။ ၵူၼ်းမိူင်းဢၢပ်ႉၵႃႇၼိသထၢၼ်ၼႆႉၵေႃႈ ၼႄႉၼွၼ်းၶႃႈၼေႃႈ ၵေႃႈၺႃးလွင်ႈႁဵတ်းႁၢမ်ႈ ၺႃးလွင်ႈၶဵင်ႇတႃႉ တင်းၼမ်တင်းလၢႆ သေယဝ်ႉၵူၺ်းဢမ်ႇၵႃးၼႆႉ ၵူၼ်းမိူင်းထႅင်ႈ 19 မိူင်းၼႆႉၵေႃႈ လႆႈၺႃးၸၢၵ်ႇမၼ်းၵႂႃႇပႃးၸွမ်း ႁဵတ်းၸိူင်ႉၼႆၶႃႈၼႃႇ။ ၼႂ်းၼၼ်ႉၵေႃႈ ပႃးမိူင်းႁူမ်ႈတုမ်ၶႃႈ မိူၼ်ၼင်ႇမိူင်းလၢဝ်းၵေႃႈၺႃးၶႃႈၼႃႇ ၵူႈၵေႃႉ ငဝ်းလၢႆးၵေႃႈပဵၼ်ဝႃႈ ႁဵတ်းၸိူင်ႉၼႆယဝ်ႉၼႆၶႃႈၼေႃႈ။ ၵွပ်ႈၼၼ်ယဝ်ႉဝႃႈ ၵၢၼ်တီႈမေႃယူႇမေႃၵိၼ် ဢမ်ႇႁဵတ်းၽိတ်းပၵ်းပိူင်ဝႃႈႁၢင်ႈဝႃႈၸိူင်ႉၼႆ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇတႄႉတႄႉၼႆၶႃႈၼေႃႈ။ ပေႃးဝႃႈပဵၼ်မႃးယဝ်ႉၼႆ ၵူၼ်းၵေႃႉလဵဝ်ၵူၺ်း ယၢပ်ႇဢမ်ႇၸိုဝ်ႈၼႆၶႃႈၼေႃႈ ပႃးၵၼ်ယၢပ်ႇပဵၼ်လၢႆၵႃႈႁိုဝ်ယဝ်ႉၼႆၶႃႈၼႃႇ ၽွင်းယၢမ်းမိူဝ်ႈလဵဝ်ၼႆႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၶႃႈ။ ႁႂ်ႈပီႈႁဝ်းၶိုၼ်ႈယႂ်ႇႁိူဝ်ႈႁိူင်းသေၵမ်းၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၵၢင်ၼႂ်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈၼႆၼေႃႈ။ ယိၼ်းလီၸူမ်းတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ လီၸႂ်ၸွမ်းလုင်းၶဝ်တႄႉတႄႉၼႆၼေႃႈ။ ၼၼ်ႉယဝ်ႉဢႃႈ ပေႃးၶႂ်ႈၵၢမ်ႇလီမႃးၵေႃႈ ၵမ်းၼိုင်ႈၵူၺ်းၼႆၶႃႈၼေႃႈ။ ၶဝ်ၼႆႉၵေႃႈ ၸၢမ်းၵၢမ်ႇထီႇလူင်ပွင်ၸိုင်ႈ ႁဵတ်းၼႆၶႃႈဝႃႈၼႆၼႃႇ။ မႃးထႅင်ႈၶႃႈၼေႃႈ။ ၵမ်းၼႆႉတႄႉ ပေႃႈလုင်းတႄႉ ၶႂ်ႈလႆႈမေးမွၵ်ႈ 10 ၵေႃႉၵေႃႈ ၸၢင်ႈလႆႈယူႇၵႂႃႇၼႆဝႃႈၼေႃႈ။ ပဵၼ်သထေးလူင်ယဝ်ႉၼႆၶႃႈၼေႃႈ။ လႆႈငိုၼ်းၵႂႃႇ 18 လၢၼ်ႉၼႆၼႆႉ ဢူဝ်ႈႁူဝ်း 18 လၢၼ်ႉၼႆႉ ဢမ်ႇသွၼ်ႇဝႃႈဢီႇၼႃႇ ၼမ်တႄႉၼမ်ဝႃႈၼႆၶႃႈၼေႃႈ။ မႃးထႅင်ႈၶႃႈ ၵူၼ်းဢၼ်လႆႈၶၢမ်ႇတၢပ်ႇမၼ်းၼၼ်ႉ ဢမ်ႇႁတ်းၵႂႃႇယိုဝ်းပႅတ်ႈႁႃႉၼေႃႈ ဝႃႈပေႃးပလိၵ်ႈၶဝ်ဢမ်ႇႁတ်းဢဝ်တၢင်းၽိတ်း မၼ်းၵေႃႈလူဝ်ႇႁႆႈလၢႆးတိုဝ်ႉၵူၺ်းၼႆဝႃႈ။ ဢၼ်ၼႆႉတႄႉၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ တၢင်းပွတ်းတွၼ်ႈမိူင်းပုၼ်ႉသမ်ႉၼႆႉ ပိူၼ်ႈႁၢမ်ႈမီးလွင်ႈတၢင်းယုမ်ႇယမ် မေႃၽီမေႃႁၢင်ႈ ႁဵတ်းၸိူင်ႉၼႆၼႃႇ ႁဵတ်းၼႆဝႃႈၼႆၼႃႇ။ ဢႃႈၼေႃႈ ၸိူင်ႉၼၼ်ၵေႃႈၸၢင်ႈပဵၼ် ၼၼ်ႉယဝ်ႉၶႃႈ။ ဢၼ်ပေႃးဝႃႈႁဝ်းၶႃႈမႃးတူၺ်း မၢင်ပွၵ်ႈမၢင်လႂ်ၼေႃႈ ႁဝ်းဝႃႈ မိူင်းႁဝ်းၼႆႉ မၼ်းတုၵ်ႉၶၼႆၼေႃႈ မၢင်ၵေႃႉမၢင်ၵူၼ်းၶႃႈၼႃႇ မၢင်ၵေႃႉတီႈဢၼ်ပိူၼ်ႈၺႃးၽေးဝႃႈသင်ဝႃႈႁဵတ်းၼႆၼေႃႈ တုၵ်ႉၶတုၵ်ႉႁၢင်ႈယဝ်ႉ။ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈတၢင်ႇမိူင်းဢၼ်ၼႃႇလိူဝ်မိူင်းႁဝ်းၵေႃႈ ႁၢမ်ႈမီးထႅင်ႈႁဵတ်းၼႆၶႃႈၼႃႇ ၼႂ်းလူၵ်ႈလုမ်ႈၾႃႉလူင်ၼႆႉၶႃႈၼေႃႈ။ မႃးထႅင်ႈၶႃႈ ယိၼ်းၸူမ်းၼမ်ၼမ် တီႈမႃးပၼ်ၾၢင်ႉလွင်ႈ မႅၼ်ႈယဝ်ႉၶႃႈ ၵၢၼ်တီႈႁဝ်းၶႃႈၸႂ်ႉသိုဝ်ႇတူင်ႇၵူၼ်းၼႆႉ ပေႃးဢမ်ႇသတိၼႆႉ မၼ်းၸၢင်ႈပဵၼ်ၽေးၶႃႈၼေႃႈ။ မိူၼ်ၸိူင်ႉၼင်ႇမၢင်ၵေႃႉၼႆႉၵေႃႈ ၸိူၵ်ႈမႃးတၢင်ႇမႃးၼႄႁႂ်ႈၼႆႉၼေႃႈ ဢမ်ႇသင်ထုၵ်ႇမၼ်းၵေႃႈ သမ်ႉၸၢင်ႈပဵၼ်ၽေး ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ယူႇတီႈတၢင်းမူႇၸေႊ ထေႇသေထွမ်ႇပၼ်ႁႅင်းယူႇၼႆၼေႃႈ။ မႃးထႅင်ႈၶႃႈ လီဢီးလူၵူၼ်းၸိူဝ်းဢၼ်လူႉသဵင်ႈၵႂႃႇၸိူဝ်းၼၼ်ႉတႄႉၶႃႈၼေႃႈ တေၶၢၼ်ၸႂ်တၢၼ်ႇႁိုဝ် ၼၼ်ႉယဝ်ႉၶႃႈ။ ဢူဝ်ႈ လီၵူဝ်လီၵၢၵ်ႇၼႃႇ တီႈႁွင်ႇၵွင်ႇၼၼ်ႉၶႃႈၼႃႇ။ ဢၼ်ၼၼ်ႉၵေႃႈ ဢူဝ်ႈ ၽေးၼႆႉ ပေႃးၶႂ်ႈပဵၼ်မႃးၵေႃႈ ၵမ်းၼိုင်ႈၵူၺ်းၼႆၶႃႈၼေႃႈ။ ပဵၼ်ဢၼ်လီႁူႉလႄႈ လီၾၢင်ႉတႄႉၶႃႈဢေႃႈ ယိၼ်းၸူမ်းတႄႉၶႃႈဢေႃႈၶႃႈ ယိၼ်းလီၶႃႈ။ မႃးထႅင်ႈၶႃႈၼေႃႈ ဢမ်ႇပွင်ႇၸႂ် သႅင်ႁႄႉၼၼ်ႉ ပဵၼ်ဢီႈသင်ၶႃႈ ၸႂ်ႉတိုဝ်း။ ဢေႃႈ ဢၼ်ၶႅင်ႇႁႄႉၼေႃႈ မၼ်းတေမီး ပိူၼ်ႈႁွင်ႉဝႃႈၸိူင်ႉႁိုဝ် မိူၼ်ၼင်ႇဝႃႈ ၶႅင်ႇႁႄႉဝႆႉ ႁႄႉၵင်ႈၼင်ႇႁိုဝ် တေဢမ်ႇတူၵ်း ႁဵတ်းၸိူင်ႉၼႆ ၵမ်ႈၼႃႇၶႃႈ တေယွၼ်းဢဝ်ၶႅပ်းႁၢင်ႈၼႄဢိတ်းၼိုင်ႈၼႆၶႃႈ။ ပေႃးမိူၼ်ၸိူင်ႉၼင်ႇဝႃႈ ပဵၼ်ႁိူၼ်းတိုၵ်းၶႃႈၼႃႇ ႁိူၼ်းတိုၵ်းသုင်သုင်ၼႆႉ ၸၼ်ႉတီႈမၼ်းသုင်သုင်ၼၼ်ႉ ၶဝ်တေမီးၶႅင်ႇဝႆႉၸိူင်ႉၼႆၶႃႈၼႆႉ ပိူဝ်ႈတႃႇတေႁႄႉၼင်ႇႁိုဝ် ဝႃႈ ပေႃးဝႃႈၵူၼ်းပလၢတ်ႈႁႃႉသင်ႁႃႉၼႆ ၼင်ႇႁိုဝ်မၼ်းတေဢမ်ႇတူၵ်းလူင်းၵႂႃႇ ႁဵတ်းၸိူင်ႉၼႆၶႃႈ။ ၵမ်ႈၶႃႈၼႃႇ ၶႃႈမၼ်ႈၸႂ်ဝႃႈ တီႈၼႆႈၸွင်ႇမၼ်းမီး ပေႃးယဝ်ႉၵေႃႈ မၼ်းတေမီးမိူၼ်ၸိူင်ႉဝႃႈ ဢၼ်ၶဝ်ႁႄႉဝႆႉ ပေႃးဝႃႈမၼ်းသုင်သုင် ႁဵတ်းၸိူင်ႉၼႆၼႆၶႃႈၼႃႇ ဢမ်ႇလီၵပ်းလီတႅၵ်ႈ ပေႃးဝႃႈပဵၼ်ဢီႈသင် မၢင်ၵေႃႉၼႆႉၵေႃႈ တေမုင်ႈတူၺ်းတၢင်းႁၢင်ႈလီသၽႃႇဝၼႆႉ ဢမ်ႇသင်ထုၵ်ႇၼႆၵေႃႈ ပလၢတ်ႈသင်သင်ႁႃႉၼႆ ၵူၺ်းၼႃႇဝႃႈ ပေႃးဝႃႈမီးဝႆႉၶႅင်ႇႁႄႉဝႆႉၼႆတႄႉၵေႃႈ မၼ်းၵေႃႈတေဢမ်ႇပဵၼ်ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်ႈၼႃႇၶႃႈ ႁႃတူၺ်းၶႅပ်းႁၢင်ႈၼႆႉၵေႃႈ ၼႆႉၶႃႈ မၼ်းတေမီးၶႅင်ႇႁႄႉဝႆႉႁဵတ်းၼႆၼႆၶႃႈၼႃႇ။ ဢၼ်ၼႆႉၶႃႈ ၶဝ်ဝႃႈ ဢၼ်တႄႉမၼ်းၼႆႉ မၼ်းလူဝ်ႇလႆႈႁႄႉၾႆးလႆႈၼၼ်ႉၶႃႈၼႃႇ။ ဢၼ်ၼႆႉသမ်ႉ မၼ်းႁႂ်ႈမႆႈၾႆး ႁဵတ်းၸိူင်ႉၼႆၼႆၶႃႈဝႃႈၼႃႇ။ ပဵၼ်ငဝ်းလၢႆးတီႈႁွင်ႇၵွင်ႇၶႃႈၼေႃႈ။ ဢၼ်ၼႆႉၵေႃႈ ၽေးၾႆး ႁဵတ်းၸိူင်ႉၼႆၼႃႇ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး မၼ်းပဵၼ်ႁိူၼ်းတိုၵ်းလူင်ႁႄႉၼႆႉ တႃႇတေလုၵ်ႉတီႈၸၼ်ႉတၢင်းၼိူဝ် ပႆလူင်းထိုင်ၸၼ်ႉတၢင်းတႂ်ႈၵေႃႈ ဢမ်ႇငၢႆႈငၢႆႈၼေႃႈ။ ပေႃးဝႃႈပဵၼ်ၸိူင်ႉၼႆ လိပ်ႉပႃႇႁၢင်ႈဝႃႈၸိူင်ႉၼႆ မၼ်းၵေႃႈဢမ်ႇႁဵတ်းၵၢၼ်ယဝ်ႉ ႁဵတ်းၸိူင်ႉၼႆၼႃႇ။ ၾၢႆႇၼိုင်ႈၵေႃႈ ဢၼ်ပဵၼ်တီႈၼႆႈ ပိုၼ်ႉတီႈၸိူဝ်းၼႆႉၼႆႉ ၶဝ်ၵေႃႈသမ်ႉတိုၵ်ႉမႄးဝႆႉ ႁဵတ်းၼႆဝႃႈၼႃႇ ၶိုၼ်း မိူၼ်ၸိူင်ႉဝႃႈ ၶိုၼ်းမႄးဝႆႉ ႁဵတ်းၸိူင်ႉၼႆဢေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။